မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 30 ၼႆႉၶႃႈ လိူၼ်ထူၼ်ႈ 10 2025 ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉၼႆႉၶႃႈၼေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ သိုၵ်းမၢၼ်ႈလႄႈတင်း သိုၵ်းလွႆ TNLA ၼႆႉၶႃႈ လႆႈၸႂ်ၵိုတ်းတိုၵ်းၵၼ်ယဝ်ႉသေလႄႈ တၢင်းၽၢႆႇ TNLA တေထွႆထွၼ်သိုၵ်းဢွၵ်ႇပၼ်သိုၵ်းမၢၼ်ႈထႅင်ႈ ၼႂ်းၸႄႈဝဵင်းမိူင်းမိတ်ႈလႄႈ ၼႂ်းၸႄႈဝဵင်းမိူင်းၵုတ်ႈၼႆႉၶႃႈ။ တေတင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈၼေႃႈ။ ၵဵဝ်ႇၵပ်းလွင်ႈၼႆႉၼႆႉၶႃႈၼေႃႈ မိူဝ်ႈၼႂ်းဝၼ်းထီႉ 27 လႄႈ ၼႂ်းဝၼ်းထီႉ 28 လိူၼ်ဢွၵ်ႇထူဝ်ႇပႃႇၼႆႉၶႃႈ ၸုမ်းသိုၵ်းမၢၼ်ႈတင်းသိုၵ်းတဢၢင်း TNLA ၼႆႉ လႆႈၵႂႃႇႁူပ်ႉထူပ်းဢုပ်ႇဢူဝ်းၵၼ်တီႈဝဵင်းၶုၼ်ႇမိင်း ၼႂ်းမိူင်းၶႄႇၼႆႉၶႃႈ ငူပ်ႉငီႉၵၼ်ပဵၼ်ပွၵ်ႈၵမ်းထူၼ်ႈၵဝ်ႈသေလႄႈ လႆႈလူင်းလၢႆးမိုဝ်းၵိုတ်းတိုၵ်းၵၼ် လူၺ်ႈဢမ်ႇမၵ်းမၼ်ႈၶၢဝ်းတၢင်းႁိုင်မၼ်း တေၵႃႈႁိုဝ်ၼႆႉၶႃႈ ဢမ်ႇလႆႈမၵ်းမၼ်ႈဝႃႈတေႁိုင်ၵႃႈႁိုဝ်ၼႆႉၶႃႈၼေႃႈ။ ၽၢႆႇၸုမ်းသိုၵ်းတဢၢင်း လႆႈပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႃႈ တင်းသွင်ၽၢႆႇတူၵ်းလူင်းလႆႈၸႂ်ၵၼ်ဝႃႈ ၽၢႆႇသိုၵ်းတဢၢင်း တေထွႆဢွၵ်ႇၼႂ်းဝဵင်းမိူင်းၵုတ်ႈ မိူင်းမိတ်ႈ ပၼ်ၶိုၼ်းသိုၵ်းမၢၼ်ႈ။ ၽၢႆႇသိုၵ်းမၢၼ်ႈၵေႃႈ တေဢမ်ႇလႆႈဢဝ်ႁိူဝ်းမိၼ် ႁႅၼ်းသိုၵ်းၶိုၼ်ႈတိုၵ်းတေႃႇသိုၵ်းတဢၢင်းၶိုၼ်းလႃးလႃး တင်ႈတႄႇၼႂ်းဝၼ်းထီႉ 29 လိူၼ်ထူၼ်ႈ 10 2025 ၶၢဝ်းယၢမ်း 12 မူင်းၵၢင်ၶိုၼ်းၵႂႃႇ သၢႆသိုၵ်းလႄႈ ၵူၼ်းသိုၵ်းတင်းသွင်ၽၢႆႇ ႁွတ်ႈထိုင်ဝႆႉတီႈလႂ်ၵေႃႈ တေလႆႈၵိုတ်းတိုၵ်းတီႈၼၼ်ႈၼႆၶႃႈၼေႃႈ။ တီႈၼႂ်းပၢင်ႁူပ်ႉထူပ်းဢုပ်ႇဢူဝ်းၵၼ် ပွၵ်ႈၵမ်းထူၼ်ႈၵဝ်ႈ တီႈဝဵင်းၶုၼ်ႇမိင်း မိူင်းၶႄႇပွၵ်ႈၼႆႉၼႆၶႃႈ ၽၢႆႇသိုၵ်းမၢၼ်ႈ ပဵၼ်ၸွမ်သိုၵ်း ၵူဝ်ႇၵူဝ်ႇဢူး လႄႈ ၸုမ်းတူဝ်တႅၼ်း NSPNC ၼမ်းၼႃႈ၊ ၽၢႆႇၸုမ်းသိုၵ်းတဢၢင်း ပဵၼ်ၸုမ်းသိုၵ်း တႃႉၵူဝ်ႉၵျႃးၼႆႉၼေႃႈ ဢွၼ်ႁူဝ်ၼမ်းၼႃႈသေလႄႈ ဢုပ်ႇဢူဝ်းၵၼ်ၵႂႃႇၼႆႉ။ ၽၢႆႇလူင်ပွင်ၸိုင်ႈမိူင်းၶႄႇတႄႉၵေႃႈ တူဝ်တႅၼ်းပဵၼ် တႅင်ႇၶျီႇၸုၼ်းၼႆႉၼေႃႈ ၶဝ်ႈႁူမ်ႈႁဵတ်းပဵၼ်ၵူၼ်းယူႇၵၢင်လႄႈ သၢၵ်ႈသေႇလၵ်းထၢၼ်ၵႂႃႇၼႆႉၼေႃႈ။ ၵဵဝ်ႇၵပ်းလွင်ႈၵၢၼ်တိုၵ်းတင်းသိုၵ်းမၢၼ်ႈၼႆႉသေလႄႈ လႅင်ႈၶၢဝ်ႇသိုၵ်းတဢၢင်းၵေႃႉၼိုင်ႈတႄႉၵေႃႈ ႁၼ်ထိုင်ဝႃႈ ဢၼ်လွင်ႈယႂ်ႇမၼ်းတႄႉၵေႃႈ ပဵၼ်ၶႄႇမိပ်ႇငႅၼ်းၼၼ်ႉၶႃႈၼႃႇၼႆႉၼေႃႈ။ ပေႃးဝႃႈဢဝ်ၽၢႆႇၵၢၼ်သိုၵ်းဝႃႈတႄႉၵေႃႈ တႃႇတေတေႃႇသူႈသိုၵ်းမၢၼ်ႈၼႆႉ ႁဝ်းၶႃႈႁူမ်ႈတင်းၸုမ်းလုၵ်ႉၽိုၼ်ႉဢူၺ်းလီႁဝ်းၶႃႈသေ ငဝ်းလၢႆးမၼ်းၵေႃႈ ထူဝ်းသိုၵ်းႁပ်ႉတိုၵ်းသိုၵ်းမၢၼ်ႈလႆႈၶိုၼ်းယူႇၼင်ႇၵဝ်ႇ ဝႃႈၼႆၶႃႈ။ ၵဵဝ်ႇၵပ်းလွင်ႈၵၢၼ်ၵိုတ်းတိုၵ်းၵၼ်တင်းသိုၵ်းမၢၼ်ႈၼႆႉသေလႄႈ တေႁၼ်ဝႃႈ ပဵၼ်ၵၢၼ်ဢူၼ်ႈဢွၼ်ႇၼႂ်းၵၢၼ်လုၵ်ႉၽိုၼ်ႉၼႆ ထၢင်ႇၸႅင်ႈယူႇ။ ၵူၺ်းၵႃႈ ယူႇတီႈသိုၵ်းပလွင်သေ တေသိုပ်ႇၸွႆႈထႅမ်ၵႂႃႇယူႇၼႆ သိုပ်ႇလၢတ်ႈပႃးဝႆႉၼင်ႇၼႆၼႆၶႃႈ။ သိုပ်ႇလၢတ်ႈပႃးထႅင်ႈဝႃႈ လိူဝ်သေၼၼ်ႉ ၵၢၼ်ၵိုတ်းယိုဝ်းၵၼ်ၼႆႉ ပဵၼ်ၸူဝ်ႈၶၢဝ်းၵူၺ်း၊ ပဵၼ်ယွၼ်ႉပိူဝ်ႈလႆႈထုၵ်ႇၶႄႇမိပ်ႇငႅၼ်း ၼႂ်းၵၢၼ်သိုၵ်းၵၢၼ်မိူင်းသေလႄႈ လႆႈၵိုတ်းယိုဝ်းၵႂႃႇၼႆသေတႃႉ ယူႇတီႈၸုမ်းသိုၵ်းလုၵ်ႉၽိုၼ်ႉၶဝ်ၵေႃႈ ယႃႇပေၸႂ်တူၵ်းသေ ႁဝ်းၶႃႈယုမ်ႇၸႂ်ၵၼ် ပွင်ႇၸႂ်တေႃႇၵၼ်သေလႄႈ ၵႃႈဝႃႈၵၢၼ်လုၵ်ႉၽိုၼ်ႉပႆႇဢွင်ႇမၢၼ်ၼႆႉ တေလႆႈသိုပ်ႇၶဝ်ႈပၢင်တိုၵ်းၵႂႃႇထႅင်ႈၸွမ်းၵၼ်ယူႇ။ ၵၢၼ်ၵိုတ်းတိုၵ်းၼႆႉတႄႉၵေႃႈ တေပဵၼ်ၸူဝ်ႈၶၢဝ်းၵူၺ်း လၢတ်ႈၼႄၼင်ႇၼႆ။ ၵူၼ်းမိူင်းၼႂ်းပိုၼ်ႉတီႈဝဵင်းမိူင်းၵုတ်ႈၵေႃႉၼိုင်ႈတႄႉၵေႃႈ လၢတ်ႈဝႃႈ ႁဝ်းၶႃႈသၢၼ်ၶတ်းလွင်ႈႁဵတ်းသၢင်ႈသိုၵ်းလွႆၶႃႈ။ မိူင်းမိတ်ႈၼႆႉပဵၼ်သိုၵ်းၶၢင် ၵေႃႉတႄႇၶဝ်ႈတိုၵ်းၶႃႈ။ ဝၢႆးလိုၼ်းမႃး သိုၵ်းလွႆၶိုၼ်းမႃးသိမ်းဢဝ်။ ယၢမ်းလဵဝ်ၼႆႉ ဝဵင်းပေႃးတၢၼ်ႇ ဝဵင်းႁၢမ်းယဝ်ႉၶႃႈ။ သိုၵ်းမၢၼ်ႈၶဝ်သမ်ႉ တေၶိုၼ်းၶဝ်ႈမႃးၶိုၼ်းၶႃႈဝႃႈၼႆ။ လွင်ႈသိုၵ်းပလွင်ၶဝ် ဢဝ်ၶေႃႈဢၢင်ႈလုၵ်ႉၽိုၼ်ႉ တေတိုၵ်းသိမ်းဝဵင်းၼႆႉ ႁဝ်းၶႃႈသၢၼ်ၶတ်းၶႃႈဢေႃႈ။ ၸၼ်ႉတႅမ်ႇၼႃႇၶႃႈ လၢတ်ႈၼႄၼင်ႇၼႆ။ ၽူႈထတ်းသၢင်ၵၢၼ်သိုၵ်းၵမ်ႈၽွင်ႈၼႆႉၵေႃႈ ထတ်းသၢင်ႁၼ်ဝႃႈ သမ်ႉဝႃႈသိုၵ်းလွႆ ၵိုတ်းယိုဝ်းၸုမ်းသိုၵ်းမၢၼ်ႈယဝ်ႉသေတႃႉၵေႃႈ ၸုမ်း PDF သိုပ်ႇလေႃႇတိုၵ်း တိုၵ်းတေႃးမၢၼ်ႈလႆႈယူႇ။ ႁဝ်းၶႃႈလူဝ်ႇတိူဝ်းၵမ်ႉထႅမ် ၸွႆႈထႅမ် PDF ၶႃႈယဝ်ႉ။ ၶေႃႈတွပ်ႇၵၢၼ်သိုၵ်း မီးတီႈ PDF ၶဝ်ၵူၺ်းယဝ်ႉ ဝႃႈၼႄၼင်ႇၼႆ။ ၼႂ်းဝၼ်းထီႉ 11 လိူၼ်ထူၼ်ႈ 10 ၼၼ်ႉတႄႉၵေႃႈ ႁူဝ်ၼႃႈသိုၵ်းပလွင် တပ်ႉၽူင်းၵျေႃႇ လၢတ်ႈဝႃႈ ယူႇတီႈလုၵ်ႈသိုၵ်း ၸိူဝ်းပႆႇတူၵ်းသုမ်း ၼႂ်းပၢင်တိုၵ်းၼၼ်ႉသေလႄႈ ႁွမ်ႁႅင်းတေၶိုၼ်းၶႂၢၵ်ႈသၢႆသိုၵ်း သိုပ်ႇတေႃႇသူႈၵႂႃႇ။ လိူဝ်သေၼၼ်ႉၵေႃႈ ၵဵဝ်ႇလွင်ႈသိုၵ်းမၢၼ်ႈ ၶဝ်ဢဝ်တပ်ႉလူမ်းပွႆႇမၢၵ်ႇသႂ်ႇ ၼႂ်းဝၼ်းထီႉ 19 လိူၼ်ထူၼ်ႈ 10 ၼၼ်ႉၵေႃႈ တေမၢႆတွင်းဝႆႉ ၵူၼ်းၸိူဝ်းပၼ်ႁႅင်းသိုၵ်းမၢၼ်ႈၶဝ် တိုၼ်းတေမီးၵမ်းၽႂ်ၵမ်းမၼ်းယူႇၼႆ တႅမ်ႈတၢင်ႇပႃးဝႆႉၼင်ႇၼႆ။ ဝၢႆးသေ ႁူဝ်ၼႃႈသိုၵ်းလွႆ တႅမ်ႈတၢင်ႇမၢႆဝႆႉၸိူင်ႉၼႆယဝ်ႉ ၼႂ်းၶၢဝ်းတၢင်းပၢတ်ႈၼိုင်ႈၵူၺ်းၵေႃႈ ၸွမ်းၼင်ႇၶႄႇယူႇၵၢင်ပၼ်သေလႄႈ လႆႈၸႂ်ၵိုတ်းတိုၵ်းၵၼ်ၵႂႃႇယၢမ်းလဵဝ်ယဝ်ႉၼႆၶႃႈ။ ၵွၼ်ႇပႆႇထိုင်ပၢင်ဢုပ်ႇဢူဝ်းၵိုတ်းတိုၵ်းၵၼ်ၼႆႉၵေႃႈ ၽၢႆႇသိုၵ်းမၢၼ်ႈ ဢဝ်တပ်ႉလူမ်းပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈသိုၵ်းလွႆၶဝ် ၶိူဝ်းၶိူဝ်းယႂ်ႇယႂ်ႇယူႇ။ ၸွမ်းၼင်ႇၼႂ်းလိၵ်ႈပိုၼ်ၽၢဝ်ႇသိုၵ်းလွႆၼၼ်ႉ ၼႂ်းလိူၼ်ထူၼ်ႈ 10 ၼၼ်ႉ လိူၼ်လဵဝ်ၵူၺ်း သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇမွၵ်ႈ 40 ပွၵ်ႈၼႆႉၼေႃႈ လုၵ်ႈဢွၼ်ႇ ႁူမ်ႈတင်းၵူၼ်းလူင် ၵူၼ်းမိူင်း လူႉတၢႆၸွမ်း 50 ပၢႆ မၢတ်ႇၸဵပ်း 60 ပၢႆၼႆႉၶႃႈ။ ၼႂ်းၽႅၼ်ၵၢၼ်တိုၵ်း 1027 ၼၼ်ႉၵေႃႈ သိုၵ်းလွႆၶဝ် တိုၵ်းသိမ်းလႆႈၼႂ်းမိုဝ်းသိုၵ်းမၢၼ်ႈ တႃႇ 12 ၸႄႈဝဵင်းသေလႄႈ ယွၼ်ႉပိူဝ်ႈသိုၵ်းမၢၼ်ႈ ဢဝ်ႁႅင်းသိုၵ်းၼပ်ႉႁူဝ်ႁဵင် ၶိုၼ်ႈတိုၵ်းၶိုၼ်းလႄႈ ၼႂ်းပီ 2025 ၼႆႉ ၽၢႆႇသိုၵ်းလွႆ ၶိုၼ်းလႆႈတူၵ်းသုမ်း ၼွင်ၶဵဝ် ၵျွၵ်ႉမႄး သီႇပေႃႉ ယဝ်ႉသေလႄႈ ၵမ်းၼႆႉၵေႃႈ တေလႆႈထွႆဢွၵ်ႇ မိူင်းၵုတ်ႈ မိူင်းမိတ်ႈ ၸိူဝ်းၼႆႉသေ ၸင်ႇတေၵိုတ်းတိုၵ်းၵၼ်ၵႂႃႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆႉၼေႃႈ လွင်ႈဢၼ်တၢင်းၽၢႆႇသိုၵ်းမၢၼ်ႈ လႄႈတင်း TNLA ၼႆႉ မီးလွင်ႈၵိုတ်းတိုၵ်းၵၼ်ၼႆႉၼေႃႈ။ ၵေႃႈ ဢၼ်ပၼ်ႁႅင်း PDF ၵေႃႈလႆႈၵေႃႈ ဢမ်ႇႁၼ်လီၸွမ်း လွင်ႈသိုၵ်းလွႆၶဝ် ၵိုတ်းတိုၵ်းတေႃႇသိုၵ်းမၢၼ်ႈ ပွၵ်ႈၵမ်းၼႆႉယူႇၼႆႉၼေႃႈ။ ၵူၺ်းၵႃႈ ဢၼ်ၼႆႉတႄႉၵေႃႈ မၼ်းၵေႃႈပဵၼ်ယိူင်းဢၢၼ်းယႂ်ႇလူင် တွၼ်ႈတႃႇသိုၵ်းလွႆ TNLA ၶဝ်ၼၼ်ႉၶႃႈၼေႃႈ။ ၶႂ်ႈၵိုတ်းတိုၵ်းၼႂ်းပိုၼ်ႉတီႈသေလႄႈ ၶႂ်ႈႁႂ်ႈၼႂ်းပိုၼ်ႉတီႈၵတ်းယဵၼ်ၼၼ်ႉၶႃႈ။ ဢၼ်ၼႆႉပဵၼ်ယိူင်းဢၢၼ်းၶွင်တပ်ႉသိုၵ်းလွႆၶဝ်ၼႆၶႃႈၼေႃႈ။ ပေႃးၶဝ်တိုၵ်းသိမ်းလႆႈၼႂ်းပိုၼ်ႉတီႈယဝ်ႉၵေႃႈ ၶဝ်ယွၼ်းၵိုတ်းတိုၵ်းသေလႄႈ ယွၼ်းဢုပ်ႉပိူင်ႇၼႂ်းပိုၼ်ႉတီႈၼၼ်ႉၶႃႈၼေႃႈ။ ဢမ်ႇၼၼ် ယွၼ်းၸႄႈမိူင်းၶဝ်ၼၼ်ႉၼႆၶႃႈ။ ဢၼ်ၼႆႉတႄႉပဵၼ်ယိူင်းဢၢၼ်းလူင်ၶွင်ၽၢႆႇတၢင်းသိုၵ်းလွႆၶဝ်ယဝ်ႉၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸႂ်ၵေႃႈလီဢႃႈ သုင်ၶႃႈ။